လီဢႃႈ ပေႃးၼႆၼွင်ႉ ၵၢင်ဝၼ်းၵေႃႈလႃႈၵေႃႈ ပီႈၵေႃႈတွင်ႈပႆၶဝ်ႈမႃးၵွၼ်ႇၼႆႉ။ ပီႈၵေႃႈတွင်ႈပႆၼမ်ႉတႄႉၼႆႉ။ ဢေႈ ႁဝ်းၵေႃႈၵိၼ်ၶဝ်ႈၵွၼ်ႇလႄႈပီႈ။ ၼွင်ႉၵေႃႈပႆႇလႆႈၵိၼ်မိူၼ်ၵၼ်။ ဝၼ်းဝႃႈတေမႃးၵိၼ်ပဵၼ်ၵေႃႉပီႈႁဝ်းၶဝ်ၼႆႉ။ ဢႃႈ လီဢႃႈ ပေႃးၼၼ်ၼွင်ႉ ပေႃးၼၼ်ၵေႃႈ ႁဝ်းသွင်ၵေႃႉၵိၼ်ၶဝ်ႈၵွၼ်ႇ ပေႃးၼၼ်ၼေႃႈ။ ဢေႃႈၶႃႈ။ ဢိူဝ်ႈ ၵၢင်ဝၼ်းၵေႃႈလႃႈ ႁဝ်းတွင်ႈပႆ ၵၼ်ၸဝ်ႈၼႃႇ။ ဢိူဝ်ႈ ၼွင်ႉ ဢဝ်ၶဝ်ႈဝႆႉၼႃႇ တေၵမ်းလီလီ တႅပ်းတူင်ႇၵူၺ်းၵွၼ်ႇၼႃႇ ၶိုၼ်းၵူမ်ႈၼႃႇ ၵမ်းလဵဝ်ဝႆႉ တူင်ႇၵူၺ်းၼႆႉၼႆၵႂႃႇ။ သိူဝ်ၼေႃႈ သိူဝ်ၵႂႃႇလီ ၵိၼ်ၵၼ် ဢိူဝ်ႈ ၵိၼ်ၶဝ်ႈၵွၼ်ႇ ပုၼ်ႉၼႃႇၵေႃႈ။ ဢိူဝ်ႈ ၼွင်ႉႁူမ်ႇၽၵ်းႁၢင်ႈလဵင်ႉပီႈမိူဝ်ႈၼႆႉ ဢေႈ လၢမ်းတူၺ်းတႄႉ ၽၵ်းႁၢင်ႈ။ ဝၼ်းၼႆႉ ပီႈႁဝ်းလမ်းတၵ်းတူၺ်းၵၼ်လႄႈ။ တၵ်းၵေႃႈလႆႈ ပဵၼ်သင် လဵဝ်ပီႈတၵ်းၵွၼ်ႇၼႃႈ။ ပီႈယႂ်ႇ ပီႈယႂ်ႇလႆႈၸႂ်ၼွင်ႉယိင်းၵေႃႉၼၼ်ႉႁႃႉ။ ဢိူဝ်ႈ ၶႂ်ႈဝႃႈယူႇ မႂ်းဝႃႈ ၶႂ်ႈႁၼ်ယူႇၼႃႇ မႂ်းၸၢင်ႈၶဝ်ဢႃႈ။ ၵူႈၸၵ်းလႄႈဢေႃႈ။ ဢေႃႈ ၵမ်းႁူႉၵၼ်တၢင်းၼႂ်း။ ဢေႃႈ။ ဢၢႆႈသၢႆ မႂ်းႁူႉၸၵ်းၼွင်ႉၵေႃႉၼၼ်ႉ မိူဝ်ႈၵႆႈမႂ်းလၢတ်ႈၼႄ လွင်ႈမၼ်းလီၵႂႃႇၽွင်ႈလူး။ ဢေႃႈၶႃႈ ႁူႉၸၵ်းလီဢေႃႈ။ ႁဝ်းယူႇပွၵ်ႉလဵဝ်ၼႆႉၶႃႈ ႁဝ်းယူႇဝၢၼ်ႈၽႂ်ႁိူၼ်းယူႇတၢင်းပုၼ်ႉၶႃႈ။ ၸိုဝ်ႈဝႃႈ ၼွင်ႉလၢဝ်ၽွင်း။ ၼွင်ႉလၢဝ်ၽွင်းၼႆႁႃႉ။ ဢိူဝ်ႈ ၼၢင်းယိင်းၵေႃႉၼႆႉၼႃႇ မၼ်းၵေႃႈမိူၼ်ၼၢင်းယိင်း တီႈၵဝ်ယၢမ်ႈထူပ်းမႃးၼႃႇ ၶႂ်ႈႁၢင်ႈလီဝႆႉ ၵဝ်ၵေႃႈလႆႈၸႂ်လဵဝ်ဢႃႈ။ ဢေႃႈၶႃႈ။ ၼွင်ႉလၢဝ်ၽွင်းၼႆႉ ယူႇတင်းၵၼ်သၢမ်ၵေႃႉ ပီႈဢၢႆႈမၼ်းတင်းလုင်းၶဝ် ၶႃသွင်ၵေႃႉပီႈၼွင်ႉၼႆႉ ပေႃႈမႄႈၶဝ်တၢႆ တႄႇမိူဝ်ႈလဵၵ်ႉ တႄႇမိူဝ်ႈ 10 ပီပူၼ်ႉမႃးယဝ်ႉ။ ဢေႃႈ။ ယူႇတင်းလုင်းႁိူင်း ၸိုဝ်ႈဝႃႈ လုင်းႁိူင်းမဝ်းသေႇ။ လုင်းႁိူင်းမဝ်းသေႇ သမ်ႉႁႅင်းလႄႈ ႁွင်ႉဝႃႈ လုင်းမဝ်းသေႇ။ ပေႃးဝႃႈ လုင်းမဝ်းသေႇ ဢၼ်ပိူၼ်ႈဝႃႈၼၼ်ႉ မၼ်းၵႆႉၵိၼ်လဝ်ႈမဝ်းတႃႇသေႇၵေႃႈ ႁွင်ႉလုင်းမဝ်းသေႇ။ ဢေႃႈ လီၵႃႈ ႁဝ်းယိင်ႈၶႅၼ်းတေမီးလွၵ်းလၢႆး ၶဝ်ႈႁႃလၢၼ်ယိင်းမၼ်း။ ၵူၺ်းၵႃႈ ပီႈဢၢႆႈမၼ်း ၼေႃႇမိူင်းၼႆႉ ႁူဝ်ၶႅင် ၸႂ်ႁၢဝ်ႈႁႅင်း။ လွင်ႈၼၼ်ႉ ယႃႇပေၼွင်ႉၸႃႉ။ တေႃႈၼင်ႇ လဵၵ်းၶႅင်ၼႆႉ ပိူၼ်ႈယင်းၶဵၼ်ႁႂ်ႈမၼ်းဢူၼ်ႈလႆႈ၊ ပိူၼ်ႈယင်းၶဵၼ်ႁႂ်ႈမၼ်းပဵၼ်လဵၵ်းသိုဝ်ႈလႆႈ။ လွင်ႈၼႆႉ ယႃႇပေၼွင်ႉၸႃႉၼႃႈ။ ဢေႃႈၶႃႈ။ ပေႃးၸိူင်ႉၼၼ် သူမိူဝ်းသူင်ႇႁဝ်းတီႈႁိူၼ်းၶဝ်ၸွင်ႇလႆႈ။ ဢေႃႈၶႃႈ လႆႈၶႃႈ။ မႃး ၶႃႈတေဢွၼ်မိူဝ်းၶႃႈ။ ဢိူဝ်ႈ တၢႆဝႃႈၼႆမႃး ႁဝ်းၵေႃႈၶႂ်ႈၵိၼ်ဢၼ်ၼၼ်ႉမႃး။ ဢိူဝ်ႈ ဢေႃႈ ဢေႃႈ ၵေႃႈၼႆႉ လႃႈ ၵိၼ်လႃႈ ပႆဢေႃႈ ဢူဝ်ႈ မႃး ၵိၼ် မီးၵႃႈၵေႃႈ ၵိၼ်ၵႃႈၼၼ်ႉလႄႈ။ ဢူဝ်ႈ ၵိၼ်ၵေႃႈ ၵိၼ် ပီႈၽွင်း မႃးၵွၼ်ႇလႃႈ မႃးႁေး။ ၶႃႈၵေႃႈသူင်ႇၶဝ်ႈ ပီႈဢၢႆႈၼွင်ႉမိူင်းမႃးၶႃႈ။ ဢူဝ်ႈ ပီႈဢၢႆႈၵေႃႈလႆႈမႃးသူၼ်ၸႂ်ၼႃႇဝႃႈ။ သူၼ်ၸႂ်ၵႂႃႇ မႃးသူၼ်ၸႂ်။ လဝ်ႈၵေႃႈ ၵူဝ်ဢမ်ႇမီးယဝ်ႉၼႃႇဝႃႈ မႃးၵႂႃႇသိုဝ်ႉမႃးၵမ်းလူး။ ဢေႃႈ ဝႆးဝႆး။ မႂ်ႇသုင်ၶႃႈ။ ဢေႃႈ မႃးလႆႈ။ ဢႃႇၸႃႇ ဢေႃႈၶႃႈ မႃး မႃးသူင်ႇ။ ၶႃႈ ၶႃႈ မႃးသူင်ႇၼမ်ႉပိူၼ်ႈၼႆႉၶႃႈ။ ၶႃႈ ႁူႉၸၵ်းပီႈၵွင်ႉၶႃႈ။ ဢေႃႈ ၼွင်ႉ ဢဝ်ၼႆႉဝႆႉမႃး။ ဢေႃႈ ယၢႆး ပေႃးဢဝ်မႃးၼႆႉ။ ၶႃႈ ဢၼ်ပႃးၶႅၵ်ႇမႃးဢေႃႈ။ ဢေႃႈ ၶႃႈ မႃး မႃးသူင်ႇမႃး။ လူင်းၶႃႈ ဢၼ်ၼႆႉ ၸိုဝ်ႈၸၢႆးၵေႃႉၼိုင်ႈၶႃႈ ပဵၼ်ၸဝ်ႈၶွင် ဢေႃႈ ၼႆႉ ဝဵင်းၶႃႈ။ ဢေႃႈၶႃႈ လႆႈၶွင်တွၼ်ႈမႃးပႃးဢေႃႈၼႆႉ။ ဢေႃႈ လီ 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 လီ။ ဢဝ်ၵေႃႈ ဢဝ်တူၺ်း။ ၸဝ်ႈ ၸီႇၽွင်း ဢႃႇ သိုဝ်ႉမိူဝ်ႈၵႆႈ ၵေႃႈ လႆႈမႃး။ ၼႆႉပဵၼ်လဝ်ႈ။ ဢဝ်ၼေႃႈ ဢဝ်ယၢင်ႇၼႆႉ။ ဢေႃႈ လီမႃး။ လဝ်ႈၸဵမ်ၼႆႉၼႃႇ။ လဝ်ႈ ၼႃႇၼႆႉ ၶႂ်ႈၶႅမ်ႉမႃးလႆႈမႃး။ ၶႅမ်ႉလႆႈလဝ်ႈ တီႈၵဝ်ယၢမ်ႈၵိၼ် တီႈႁဝ်းၼႆႉၼႃႇ။ ၵဝ်ၵိၼ်ၵွၵ်းလဵဝ် ၵဝ်ၶႂ်ႈ ယုင်ႈမၢင်ႇၼႃႇလီ မဝ်းလႆႈမႃး။ ပေႃးၶႃႈလႆႈမႃးလႄႇထႅင်ႈပွၵ်ႈၼိုင်ႈ ၶႃႈလႆႈဢဝ်မႃး ဢၼ်လီ ဢၼ်လီသေၼႆႉဢေႃႈ။ ၸူမ်းမႃးဢၢႆႈ ၸူမ်းမႃးဢၢႆႈ။ ဢေႃႈ ၼွင်ႉ မႃးလႆႈ မႃး မႃးလႆႈလူး။ ၼၼ်ႉ ဢၼ်ၼႆႉၵေႃႈ တၢၼ်ႇႁႃႉ ၵဵဝ်ႇမႃး ၵႃႈသူမႃး ၸဝ်ႈတၢၼ်ႇၼႆႉ လၵ်းလႅမ်ၼႃႇ မီးၵႂၢမ်းႁူႉ ၵႂၢမ်းႁၼ် ပီႈဢၢႆႈ မီးထႅင်ႈၵေႃႉ ပႃႇသူၼ်မႃး ၼွင်ႉမိူင်း မၼ်းႁၢႆႉၼႃႇ ႁၢမ်ႈၼႆၵၼ်။ ယိၼ်းလီယိၼ်းၸူမ်းၼႃႇၼွင်ႉ တီႈပီႈၵေႃႈလႆႈမႃးႁူႉၸၵ်းၼွင်ႉၸိူင်ႉၼႆ မီးတၢင်းယၢပ်ႇၽိုတ်ႇ ၸိူင်ႉၼၼ်ၵေႃႈ လၢတ်ႈတီႈၶဝ်လႆႈၼႃႇ။ ပေႃးပီႈၸဝ်ႈထႅမ်လႆႈ ပီႈၵေႃႈ ပီႈၸဝ်ႈပၼ် ယႃႇပေၵဵင်ႇၸႂ်ၼႃႇ။ ၼၼ်ႉၶႃႈ ၼၼ်ႉၶႃႈ တေယွၼ်းပွၵ်ႈမိူဝ်းၵွၼ်ႇၼေႃႈ။ ၼႃႇ။ ပီႈယႂ်ႇ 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 ၵေႃႉၼၼ်ႉၼႆႉ ဢၢႆႈၼွင်ႉမိူင်းဝႃႈ ပီႈဢၢႆႈၼွင်ႉမိူင်းၸႂ်ႈ ၸိူင်ႉၼၼ်ၼႃႇ။ ဢေႃႈၶႃႈ။ လုင်း ထၢမ်ၵၼ်ၼႃႇ ၶဝ်ၸိူဝ်းၼၼ်ႉ ၵႂႃႇမႃးႁႃၼႂ်းႁိူၼ်းႁဝ်းၼႃႇ။ မႃးယၢင်ႇမႃး ဢၢႆႈ လုင်းၶွင်ၶဝ် ၼႆႉမႃး ဢဝ်လဝ်ႈမႃးတွၼ်ႈၶဝ်ၵိၼ်ၼႃႇ ဢၢႆႈ။ ႁူဝ်း လုင်းႁဝ်းၼႆႉ မိူဝ်ႈလႂ်ၵေႃႈ လဝ်ႈ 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 လႃႈသေ ၸွမ်းတႃႇပၢႆးယူႇလီ လုင်းႁဝ်းၼႆႉ လၢတ်ႈလႆႈပွၵ်ႈၼႃႇ။ ၶဝ်ႈၵေႃႈ ၶဝ်ႈမႃးၵူႈဝၼ်း ၵိၼ်ၵေႃႈ ၵိၼ်လဝ်ႈမႃးၵူႈဝၼ်း ၶႃႈႁၼ်လုင်းႁဝ်းၼႆႉ ၵိၼ်လဝ်ႈၵေႃႈ လဵၵ်ႉလဵၵ်ႉၼႃႇ ဢိမ်ႇပွၵ်ႈၶႃႈၼႆႉ။ လဝ်ႈၼၼ်ႉ မီးဝႃႈ ဢိမ်ႇဝႃႈၼႃႇ ဢၢႆႈ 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 ၶဝ်ၶႃႈၼႃႇ မိူဝ်ႈၶႃႈၼႆႉ ၵေႃႈႁၼ်ၵၼ် ပေႃးဝႃႈ လွင်ႈလဝ်ႈ လွင်ႈၵိၼ် လွင်ႈယၢမ်းတႃႇၵဵပ်း ၶႃႈႁၼ်မိူဝ်ႈဢၢႆႈ ဝႃႈ ဢဝ်တဵၵ်း ဢူၺ်း ၵူၼ်းထဝ်ႈၼႆႉၵေႃႈၼေႃႈ ဢၼ်ၼေႃႈ တႃႇၼမ်ႉမႃးပၼ်လဵင်ႉ လီဢၢႆႈဢိတ်းလူး။ ဢူၺ်း လဝ်ႈၼႆႉၵေႃႈ ၵဵပ်းဝႆႉလူး ၵိၼ်ၵေႃႈၵိၼ်မူတ်းလႄႈ လႆႈလဝ်ႈလီယူႇ။ ၵူႈလုင်းၶႃႈ ပီႈၼႆႉၶႃႈ ပီႈယႂ်ႇယဝ်ႉ ပႂ်ႉဝႆႉၶႃႈ။ ဢေႃႈ လဵပ်ႈၼႃႇ ၶဝ်ႈမိူဝ်း။ ဢေႃႈၶႃႈ မႃး ၼႆႉၶႃႈၼႆႉ ၵူႈလုင်းၶႃႈ ပီႈယႂ်ႇ။ ဢေႃႈ ဢေႃႈ ၸူမ်းဢႃႈ ၸူမ်းဢႃႈ ၼင်ႈ ၼင်ႈၶႃႈလုင်း။ ဢူဝ်ႈ ဝႃႈ ၸူမ်းဢႃႈ ဢေႃႈ ၸူမ်းဢႃႈ ၸူမ်းဢႃႈ ဢၼ်ၼႆႉ ပီႈၵိၼ်မႃးၼႃႇၼေႃႈ။